မႂ်ႇသုင်ၶႃႈ တႆးၵေႃႉတင်းသဵင်ႈ မႃးယူႇၵၼ်ၼႂ်းၵဵမ်း ဢႄႇလႅၼ်ႇလိင်း ၼႆၶႃႈ။ မႃးယူႇၵၼ်ၼႂ်းၶျွင်ႈ ယူႇထုပ်ႉ သႅၼ်းၵဵမ်းမိူဝ်ႇဢေႃႈ။ မၢႆ ဢၼ်ၼၼ်ႉပဵၼ်မၢႆ 13 ၶႃႈၼႃႇ။ မၢႆ 12 ႁဝ်းမႃးၼင်ႈပွတ်းတီႈၼႆႈ မႃးၵိတ်ႉ ဢသုရႃႉတွင်ႉသၢပ်ႇၼႆယူႇ။ ႁဝ်းဢမ်ႇတွင်းၸိုဝ်ႈၽိတ်းဝႃႈ။ မႃးၼင်ႈၼၼ်ႉပွတ်းၼႆႉၵေႃႈ ၶိုၼ်းမႃးလႄႇၼႂ်းပႃႇၼႆႉ ဢီႈတေႃႈတေႃႈလႄႈၵေႃႈ မႃးၼင်ႈတီႈၽွၼ်းၼႆႉ ၽွၼ်းလိၼ်ႁဝ်းယူႇတီႈၼႆႈၼႆႉၶႃႈလႄႈ။ ႁဝ်းဝႃႈ ႁဝ်းႁႃမူတ်းယဝ်ႉ တၢင်းၼႆႉ ၸိူဝ်းၼႆႉ ႁဝ်းဝႃႈ ႁဝ်းၶႄႉမူတ်းယဝ်ႉ ပႆႇမူတ်းႁႃ လိူဝ်ထႅင်ႈထမ်ႈ ႁဝ်းပႆႇလႆႈၶဝ်ႈၼႆႉ။ သူသၢတ်ႇၵူၺ်းတိုၼ်ႇၶႃႈဝႃႈ လိၵ်ႈထႆး ၼႆႉလႅတ်းတႄႉၶႃႈ ဢမ်ႇႁူႉၼႃႇ။ လိူဝ်ထႅင်ႈဢၼ်ၼႆႉဢႃႈ ၼၼ်ႉၸဵၼ်ႇၼေႃႈ ႁဝ်းပႆႇလႆႈၶဝ်ႈ။ တေဢွၼ်ၵႂႃႇၶဝ်ႈဢၼ်ၵႆႉမႃး မၢင်ပွတ်း မၢင် ၵႆႉမႃးၶႄႉပရႃသၢတ်ႇၵႂႃႇ တေလႆႈၵဵပ်းမူတ်းမူတ်း။ ၼႆႉ ဢူဝ်ႈ ၽႂ်ပႆႇလႆႈသႂ်ႇလၢပ်ႇ ၵုၼ်ၸႄႈလၢပ်ႇၼႆႉ လႆႈမႃးသႂ်ႇၼႆႉ ႁဵင်ၵႆႉပိုတ်ႇဢဝ်ၼႆႉၼႃႇ။ ဢူဝ်ႈ ၽႂ်မႃးသႂ်ႇၼႆႉ မီးမိူၼ်ယၢင်ႇၵမ်ႇၽႅင်ႇလူမ်းႁႄႉဝႆႉဢႃႈ ၶဝ်ႈဢမ်ႇၶဝ်ႈလႆႈ။ ဢူၺ်း လႅၼ်ႈၵေႃႈဢမ်ႇလႆႈ ၵမ်းလဵဝ်ၸပ်းၽိတ်းယဝ်ႉၶႃႈ။ တၼ်းႁၼ်လူတ်ႉမႃးဢၼ်မိူဝ်ႈၵႆႈၶႃႈၼၼ်ႉ ပူင်ၺႃးၵမ်းလဵဝ်ၵူၺ်းၶႃႈၼႃႇ။ ပႂ်ႉဝႆႉၼႆႉၵွၼ်ႇ မူင်းၶိုၼ်းမႃးၶိုၼ်း ၵႆႈလႅၼ်ႈၵႂႃႇၸွမ်းလင်ၼႆႉ ၵႂႃႇတႅပ်းဝႆႉႁိမ်းၶၢင်ႈတၢင်း လႅၼ်ႈၵႂႃႇၸွမ်းလင် ၵႂႃႇတႅပ်းပွပ်ႉတႅပ်းမႅပ်းဝႆႉႁိမ်းၶၢင်ႈတၢင်းၼႆႉၵမ်း။ ၵႂႃႇဢၼ်ၼႆႉၵေႃႈ တၼ်းဢွၵ်ႇၶႃႈၼႃႇ တၼ်းဢွၵ်ႇ ဢၼ်ၼႆႉၶိုၼ်းမႃးဢၼ်ၼႆႉ မႃးပႂ်ႉဝႆႉတီႈၼႆႈ လူင်းမႃးႁႅင်းပိၼ်ႇ မၼ်းပိၼ်ႇႁူဝ် လူတ်ႉႁူဝ်လေႃႉ ၵႆႈၶိုၼ်းလူင်းလႆႈၼေႃႈ။ မၼ်းပိၼ်ႇၼေႃႈ ဝႅၼ်လူင်းဢၼ်ၼႆႉ ဢဝ်ပိၼ်ႇၼေႃႈ ဢဝ်တေလႆႈမီးဝေးလႃးလႅၼ်ႈ ပေႃးဢမ်ႇပိၼ်ႇၵမ်းၵိင်ႇ လူင်းမႃးတၢင်းၼႆႉ ၸွမ်းႁဝ်းလႄႈ ၵူၼ်းတႆးၵေႃႈ ၶဝ်လႄႈ ၶိုတ်းလူင်းမႃးၼႆႉၵၼ်ၶဝ်လႄႈ ၼႆႉလူင်းဢၼ်ၼၼ်ႉ မီးတၢင်းလူင်း ဢူၺ်း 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 တိုၵ်ႉတၼ်းမႃးၽၢတ်ႇဢဝ်ၵမ်း ၵမ်းမႃးလႆႈႁူႉၼမ်ႉမႃး မႃးၼႆႉလူး ပုမ်ႉ မၼ်းၵေႃႈလၢတ်ႈပီႈ တၢႆ ၼႆႉၵႄႈ ပေႃးတႄႉၵေႃႈ ၶဝ်ႈမႃးထိုင်ၼႂ်းသတိ မၼ်းတေမီးတုမ်ႇယၢင်ႇပူၼ်ႉၽႆးဢႃႈၼႃႇ ယၢင်ႇၼႃႇ တုမ်ႇၼၼ်ႉလႄႈ ယိုဝ်းႁႂ်ႈဢဝ်ၵၢင်ႇ ယိုဝ်းႁႂ်ႈလူင်းၼႆ မၼ်းၵႆႉလႅၼ်ႈၵႂႃႇ ဢူၺ်း ၵေႃႈၶဝ်ယိုဝ်းၼႆႉ ယိုဝ်းႁႂ်ႈလႅၼ်ႈလူင်းမႃးတႄႉ ၺႃးၾႆးၽဝ်ၶႃႈၼၼ်ႉ။ ၸိုၵ်းတၢင်ႇၶၢမ်ႇႁၼ်ယူႇ ပီႈၵႃႈၵွႆ ၵႃႈၵွႆ ဢၵႃႈႁၢင်ႈၵေႃႈဢမ်ႇႁူႉ ဢိမ်ႇမႃးယဝ်ႉ ဢွၵ်ႇမႃး မႃး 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 မႃးၺႃးဝႅတ်ႉယဝ်ႉမႃး တႄႉ တႄႉ လီလႃးလႄႈ ဢၼ်ၵတ်းတၼ်းမၼ်းႁဝ်းဢေႈ ၼႃႇ ဢဝ်မႃးလၢႆၵမ်းၼေႃႈ ႁူႉလႃႇဝႃႈ လႆႈဝႆႉၼိုင်ႈတူဝ် တႄႉၵေႃႈ ၶဝ်ၸႂ်လွတ်ႈၼႆ လႅၼ်ႈလူင်းၶဝ်ႈမႃးလႆႈ ၺႃးၵိၼ်ၼၼ်ႉၼႃႇ ၺႃးလုမ်း တူဝ်လဵဝ်လႆႈ ဢမ်ႇၵႃး ဝႃႈၺႃးလုမ်းလၢႆတူဝ်လႆႈ ၵႂႃႇၵိူတ်ႇမေႃဝုၼ်ႉၵေႃႈဢဝ်ဢႃႈ။ တၢင်းၼႃႈၼႆႉ မီးပွတ်းဢၼ်ၼၼ်ႉ တဵမ်တူဝ် တဵမ်ႁၢင်ႈဝႆႉလီလီလႃႈ။ ႁဝ်းယွၼ်းလၢႆလၢဝ်ႁဝ်းယိၼ်း ဢူဝ်ႈ ၼၵ်းလိူဝ်။ ဢဝ်ဢၼ်ၼႆႉဢွၵ်ႇၵွၼ်ႇ။ ၼၵ်းယဝ်ႉဢႃႈ။ ပိၼ်ႇၶိူင်ႈလၢင်းၶိူင်ႈသင်ဢိတ်းၼိုင်ႈၵႃႈ။ ဢဝ်ၼႆႉ ၵေႃႈတူၺ်းၵွၼ်ႇ။ ပပ်ႉ ၶႂ်ႈၽႂ်ပပ်ႉ ၸိူင်ႉႁိုဝ်ဝႃႈ ပပ်ႉဝႆႉလဵပ်ႈလွႆႉယဝ်ႉၼႃႇ။ ၽၢႆႇပူၼ်ႉၼႆႉ တူဝ်ယူႇတၢင်းၼိူဝ် တေၵျွၵ်းလူင်းမႃး မီးၽၢႆႇၼႆႉတူဝ်ၼိုင်ႈ။ ပေႃးၽႂ်ၶႂ်ႈၵႂႃႇၵဵပ်းၶွင်ၼႆၵေႃႈ လႅၼ်ႈၵႂႃႇ ၶဝ်ႈႁႅင်းၼႃႇ။ ဢူၺ်း ပုမ်ႇ တေတၢႆဢဝ် တၢႆပၼ်ႁဝ်းလႃႈ။ ယႃႇႁဵတ်းႁႂ်ႈႁဝ်းသေဝေးလႃး။ ၼၼ်ႉ မီးမုၼ်းထႅင်ႈတူဝ်ၼၼ်ႉ။ ၵမ်းႁွင်ႉၵႂႃႇလႃႈ ၵမ်းႁွင်ႉလၢတ်ႈဝႃႈ ၵဵပ်းၶွင်ဢႃႈ ဝႅၼ်လူင်း လၢတ်ႈမိူဝ်ႈလဵဝ်ၵေႃႈလႆႈယဝ်ႉ။ ၵဵပ်းၶွင်ဢႃႈ ဝႅၼ်လူင်း ၼႆႉ ပႅၵ်ႉၽႃတင်းပုၼ်ႉၼေႃႈ။ ဢူၺ်း ၽၼ်းႁႅင်းယဝ်ႉဝႃႈ ၵမ်းၶိုင်ႈ ၵမ်းၶိုင်ႈဝႃႈ။ မေႃပႃးမၼ်းလႆႈတႄႉ။ ဢူဝ်းႁူဝ်း ဢူဝ်း ၵဵပ်းၶွင်ဢၢႆႈသွင်ႇလႃႈႁဝ်း။ ၵိၼ်ၵူၺ်းဢဝ်ဝႃႈ ၶႅၼ်ႇၼမ်ဢေႃႈ။ ၼႆႉ ဝႅၼ်လူင်းလႄႈၼႆႉ။ ဢူဝ်း ၵတ်းၵၢင်ၺႃးႁဝ်းလႃႈ။ ဝႅၼ်လူင်းၼႆႉထႅင်ႈၵမ်း ၼႆႉ ဝႅၼ်လူင်းသွင်ၵမ်း။ ၽႂ်ဝႅၼ်လူင်းမႃးၼႆႉ ၵမ်းလဵဝ်လႆႈတၢႆဢဝ်သုင်ၼႃႇလႃႈ။ ယွၼ်းပိၼ်ႇလပ်းၶိုၼ်းၼႆႉၶႃႈ။ တႅမ်ႈတႄႇၺႃးတူဝ်ၶႅၼ်ႇၶႅၼ်ႇၼႃႇ တူဝ်ၼႃႇ ပႆႇမူတ်းၵၼ်ၼႃႇၼႆႉ။ လိူတ်ႈႁဝ်းတမ်ႇမီးဢႃႈ။ မီးၵေႃႈ ယင်းႁိုဝ်ဢႃႈ တိုၵ်ႉၼႆႉ။ မီးၼႂ်းတၢင်းတူဝ်ၼႃႇ မၼ်းၼင်ႈၼၼ်ႉၼႃႇ။ ပုမ်ႇ ဢေႃႈ ၵတ်ႉၵႃႈလႃႈ။ ဢူၺ်း တိုၵ်ႉတၢႆယဝ်ႉဢႃႈ။ ဢူဝ်ႇၶေႇ တတ်းၶလိပ်ႉမႃးထိုင်ၼႆႉၼႆၶိုၼ်း မႃးထိုင်ၶလိပ်ႉလႅၵ်ႈၵေႃႈ လႆႈတတ်းၶလိပ်ႉဢွၵ်ႇမႃး။ ဝႃႈႁိုဝ်မႃးၵႆႈ ပီႈ မႃးၼႆႉ မႃးၵႆႈၼႃႇ မႃးဝႃႈမႃး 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 ႁႃးၵၼ်ၼႆႉၵေႃႈဝႃႈ ၵၸွၵ်ႇလိူဝ် ဝၢႆး ၵၸွၵ်ႇလိူဝ် တၢႆ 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 တၢႆၼႆႉ ႁူဝ်လွၼ်ႉၼႃႇ မႃးတၢႆဝၼ်းမိူဝ်ႈၵႆႈဢိူဝ်ႈ။ ၵႃးမႃးၼႆႉ ဢဝ်မႃးၸုၵ်းပၢႆၼႆႉ ယိုဝ်းဢုမ်ၼမ်ႉတူၵ်းႁႆႈလႆႈၼႆႉၼႃႇ မီးသၢမ်ဢုမ်။ ဢူဝ်းၵၢတ်ႇႁဝ်းမီးဢူဝ်းၵၢတ်ႇယိုဝ်းသၢမ်ၵမ်း။ ယူႇမႃးလႄႈ မႃးလူင်းဢဝ်ၼၼ်ႉၼႃႇ။ မၼ်းပေႃးလႆႈၶိုၼ်ႈမႃးယိုဝ်းဢၼ်ၼႆႉတူၺ်း ယိုဝ်းၵၢၼ်ၼၼ်ႉၼႃႇ ယိုဝ်း ပုပ်ႉၼႆ ပၼ်ႁူင် တိူဝ်ႉ တိူဝ်ႉ ပွႆႇမႃးၵွၼ်ႇလိူဝ်ထႅင်ႈသွင်ၵမ်း။ ပွႆႇၶီႈငႃး တေလႆႈလုၵ်ႈ တေလႆႈၵၢင်ႇထၼူယႂ်ႇဢၼ် မႃးႁႃဢဝ်ၼႆႉ။ ၼႆႉ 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 ယႂ်ႇလိူဝ်။ ႁႄႇလူဝ်ႇ တူဝ် သတ်ႉထႃး 14 ၵႂႃႇၼႆႉ သတ်ႉထႃးႁဝ်းမၼ်းထိုင်ဢႃႈ မၼ်းၸႂ်ႈလႄႈ လူင်းၵႂႃႇပွတ်ႇၽႆးလႆႈယဝ်ႉၼႆႉ မီးယၢင်ႇမႃးယဵပ်ႇႁူဝ်ႁဝ်းၵေႃႈ ၶႂ်ႈပႆလႄႈၼႆႉ ပႆလဵၼ်ႈပႆလေႃႈၵေႃႈလႆႈယဝ်ႉ။ ဝႅၼ်ႇလူင်းမႃးၼၼ်ႉ ႁဝ်းၵေႃႈလႅၼ်ႈလူင်းမႃးၼႆႉထႅင်ႈ တၢင်းႁဝ်းမႃးမိူဝ်ႈၵႆႈၼႆႉၼႃႇ တီႈႁဝ်းဝႅၼ်ႇလူင်းဢၼ်ၼႆႉၼႃႇ ၵမ်းၼႆႉတႄႉ ႁဝ်းဢမ်ႇလူဝ်ႇဝႅၼ်ႇၼေႃႈ ႁဝ်းလူဝ်ႇလႅၼ်ႈလူင်းဢႃႈ ၵႂႃႇၵဵပ်းၶွင်တၢင်းတၢင်းၼႆႉၵေႃႈ မၢင်ပွၼ်း တၢင်းၼႆႉ လူင်းဢႃႈ မၢင်ပွၼ်းဢဝ်ၼႃႇ တၢင်းၼႆႉၼႃႇ တၢင်းၶိုၼ်ႈၵႂႃႇတၢင်းၼႆႉ ၵႂႃႇၵဵပ်းၶွင်ထႅင်ႈဢၼ် မီးၶွင်ပၼ်ၵဵပ်းထႅင်ႈဢၼ်ၼႃႇ ပဵၼ်တႃႇဢီႈသင် ဢၼ်ၸိူင်ႉ ဢၼ်ႁၢင်ႈၵႃႇထႃႇ ၼႆႉမီး ပေႃးၽႂ်ဢဝ်ၶိင်းၼၼ်ႉတၢႆလႆႈၵေႃႈလႆႈဢႃႈ။ ၸႂ်ႈဢၼ်ၼႆႉတႄႉ ပေႃးၵႃႈပၢၵ်ႇၼႆဝႃႈ ၸိူင်ႉၼႆၵေႃႈ ဢူဝ်ႈ ၸႂ်ယဵၼ်လႄႈပီႈ မႃးၼႃး သတႃႇမိၼ် မႃးၼႃးႁဝ်းမူတ်းလႄႈၼႃႇ။ ဢၼ်ၼၼ်ႉၼႆႉၵေႃႈ ၼႆႉ လႆႈၼႆႉမႃးၼႆႉ ႁဝ်းဝၢင်း တႃႇႁၢင်ႈၵႃႇထႃႇၼႆႉ ၸိူင်ႉၼႆၼႆႉ တႃႇၽူႈၵိုၼ်ၵိၼ်မင်းၵွၼ်းဝႃႈ ၽႂ်ၸႂ်ႉၵႃႇထႃႇမင်းၵွၼ်းမႃး ဢဝ်ၼႆႉ ႁၢင်ႈသေႁႅင်းၼႆႉ ၸိူင်ႉၼႆ ယိူင်ႈၼၼ်ၼႆႉ ပဵၼ် တႃႇပထပ်းလွႆၼဵပ်ႉ ဢသုၼ်ၵိူဝ်းလႅင်းဢၼ်ၼႆႉ ဢၼ်ၼႆႉ ၸႂ်ႉၵႃႇထႃႇဢသုၼ်ၵိူဝ်းလႅင်း ၸႂ်ႉဢၼ်ၼႆႉ ႁႂ်ႈႁႅင်း တေမီးလႅၵ်ႈမႅင်ႇၵၼ်ယူႇၼႃႇ။ ၶႆမၼ်း ပၢတ်ႇၽႄမင်းၵွၼ်းဝႃႈ ဢဝ်ဝႆႉသၢင်ႈၶွင် ဝႃႈတႄႉ ဢဝ်သၢင်ႈၶွင်ဝႆႉယိၼ်းလူး။ ဢူဝ်ႈႁူဝ်း သၢင်ႈၶွင်ယင်းဢမ်ႇလႆႈလႃႈဝႃႈ သၢင်ႈႁႂ်ႈၽႂ်ၵေႃႈဢမ်ႇလႆႈလႃႈ။ ၵွၼ်ႇၼိူဝ်ႉၵူၼ်းၵႃႉၵေႃႈ မီးၵွၼ်ႇၼိူဝ်ႉသတ်းပၢင် သၢင်ႈဢမ်ႇလႆႈ မူတ်းပိတ်းဢဝ် ၵွၼ်ႇၼိူဝ်ႉၵူၼ်းၶႅၼ်ႇႁဝ်း ၼိူဝ်ႉႁၢင်ႈပပ်ႉၽလင်းႁဝ်းဢႃႈ။ မိူဝ်ႈၵႆႈႁဝ်း ဢၼ်ႁဝ်းတၢႆ ႁဝ်းတတ်းၶလိပ်ႉဢႃႈ မိူဝ်ႈႁဝ်းလႅၼ်ႈမႃး ႁဝ်းလႆႈႁူဝ်ဢိမ်ႇၼႆႉ ႁဝ်းလႆႈႁူဝ်ၼႆႉ မိူဝ်ႈႁဝ်းလႅၼ်ႈမႃး ႁဝ်းမႃးၶၢင် ႁဝ်းတတ်းဢွၵ်ႇပႅတ်ႈ တႄႉၵေႃႈ ႁၢမ်ႈႁၼ်လႄႈ တတ်းဢွၵ်ႇပႅတ်ႈယဝ်ႉ လဵပ်ႈလွႆးယဝ်ႉ။ ၶၢၼ်ႉလႅၼ်ႈမႂ်ႇ ပၼ်တႄႉၵေႃႈ ၶဝ်တူၺ်းၵၼ် ၼႃႈမိူဝ်ႇၵၼ် လဵၼ်ႈထမ်ႇမတႃႇၼႆၵေႃႈ ၵေႃႈသုမ်းၶၢဝ်းယၢမ်းၼမ်ၼႃႇ ဢူဝ်ႈ ၸင်ႇလႆႈၵႂႃႇလႆႈၼိုင်ႈတီႈၼိုင်ႈတၢင်း လႄႈၵေႃႈ ၵုမ်ႇတၢႆလဵၼ်ႈတီႈၵဝ်ႇတီႈလဵဝ် တၢင်းလႂ် ၸမ်ၶလိပ်ႉႁဝ်း ဝိၼ်ႇ 100-200 ဝႃႈၼႃႇ မႂ်ႇၸွပ်ႇၵၼ်ၼႃႇ။ ႁိူၺ်း လႆႈတၢႆယဝ်ႉ။ ပၢပ်ႇ ဢူၺ်း လိူတ်ႈၵေႃႈဢမ်ႇပၼ်ၶိုၼ်းၼႆ တဝ်ႈႁဵတ်းၶူတ်ႇယဝ်ႉၼႃႇ ထီႇလိူဝ် လူဝ်ႇၵႂႃႇမႃးပွၵ်ႈထႅင်ႈတူဝ်ၵွၼ်ႇၼႃႇ။ တႄႉတၢႆထႅင်ႈၵမ်းၵေႃႈ ဢမ်ႇႁၢင်ႉယဝ်ႉ မၼ်းၼႆလႄႈ ၼႆႉ ယၢင်ႇဝႃႈ ပေႃးတၢႆမႃးၵိူတ်ႇၼႆၵေႃႈ ၼႆႉပဵၼ်မီးပွတ်းတူဝ် ပွတ်းႁၵ်းမႆႉဢႃႈ တတ်းတေႃႇပႅတ်ႈ မဝ်ၼႃႇ ႁၢႆမႃးသွင်ၵမ်းယဝ်ႉၼႃႇ မႃးမၢင်မႂ်ႇလူး မႂ်းပဵၼ်ႁိုဝ်ဝႃႈ မႂ်းပဵၼ်ႁၢင်ႈၶႅၼ်ႇၼႃႇ။ ဢၢႆႈႁၢၵ်ႈမႆႉၼႆႉ မႃးပဵၼ်ႁၢၵ်ႈမႆႉ မႃးပဵၼ်လွၼ်ၼၼ်ႉၼႃႇ။ ယွၼ်းထၢမ်တူၺ်းလူး။ ၵဵပ်းလုၼ်းၵွၼ်ႇ တမ်ႈတၢႆထႅင်ႈၵေႃႈ ဢမ်ႇတၼ်းလႆႈၼေႃႈ။ တႅင်းႁူဝ်ၼႃႇ။ ဝႆႉတီႈၼၼ်ႈၼႃႇ လုၵ်ႈပီႈ ပႆလႅၼ်လင် တေပႅင်းလင်ယဝ်ႉ။ ယႃႇၺႃးသိုပ်ႇၽႆးၼႃႇ ၺႃးၵိၼ်လီလီၼႃႇ။ မႃးယူႇသိုဝ်ႈတွင်ႉၼႆႉ ဢမ်ႇပေႃးၺႃး တေၵႃႈပႆၼႆႉ ၶူပ်းဢႃႈ။ မီးၵႃႈၼႆႉဝႆႉဢႃႈပီႈ ဢမ်ႇႁၼ်ၶႅၼ်ႇၼၼ်ႉၵေႃႈလႃႈ။ ၼၢင်းသၢဝ်ၶႅၼ်ႇၼမ်လႄႈၶႃႈ။ မႃး ၽူဝ်ႇၽႃႇ ဢိူၺ်း လႆႈတႅင်းႁူဝ်ဝႃႈ သုမ်ႇၽၼ်းလႄႈ ဢူၺ်း မၼ်းပဵၼ်ရပိူတ်ႇၼေႃႈ တဵမ်တဵမ် တေမႃးၵၢပ်ႈဢၼ်ၼၼ်ႉ မႃးၸိင်ႈလႄႈ ၸၢတ်ႈၼႃႈ လႆႈၺႃးၵၼ်မႂ်ႇပႅတ်ႈ ႁၢတ်ႇၸႂ်လီၼႃႇ ပွႆႇပၼ်ႁဝ်းဝႃႈ သုရဝထမ်ႇၼႆႉ တိုၵ်ႉၵၼ်ၼႆၵေႃႈဝႃႈ ႁဝ်းၵေႃႈ ဢွၵ်ႇၵၼ်လုၺ်း ဢွၵ်ႇမႃးလုၺ်း ပရႃႇသၢတ်ႇ သတွမ်ႇဝိဝ်း မႂ်ႇယဝ်ႉၼႃႇ။ ၵႂႃႇတၢႆမႃး သွင်သၢမ်တူဝ် ႁႃႈတူဝ်ယဝ်ႉၼႃႇ ထမ်ႇၼၼ်ႉၵူၺ်း။ ႁဝ်းတတ်းဢွၵ်ႇၵႂႃႇ တႄႉၵေႃႈ ႁဝ်းမၼ်း ႁွင်ႉတႄႉၵေႃႈ မႃးထႅင်ႈ မွၵ်ႈၼႆႉၵေႃႈ ၼႆႉ ၼႆႉတႄႉ သတိဝႆႉလႃႈ ယႃႇတၢႆၼႃႇ။ ပေႃးတၢႆတႄႉ မီးၵူၼ်းမႃးလၵ်ႉလုၼ်းတႄႉၵေႃႈ ႁဝ်းၼႆႉ လၵ်ႉၵႂႃႇ မိူၼ်ၼင်ႇႁဝ်းမီး 100 လႃႈ ၶဝ် မၼ်းတေလၵ်ႉၵႂႃႇ 30 ႁိုဝ် 70 ဢႃႈ။ မိူဝ်ႈတၢင်ႇတီႈလူး ပေႃးတၢင်ႇတီႈတႄႉ ပေႃးႁဝ်းတင်ႈၵႂႃႇၵဵပ်းလႆႈတႄႉ မီးၵႂႃႇၶဝ်ၶိုၼ်းလႆႈၵႃႈၼၼ်ႉ။ ၼင်ႈလပ်းလီၶႃႈပီႈ။ ဢူဝ်းႁူဝ်း လပ်းၽိုင် လပ်းပေႃးဢမ်ႇတိုၼ်ႇဢဝ်ၼႃႇ။ လပ်းတႄႉႁႅင်း မီးပီႈၶႂၢၼ်ယၵ်ႉလူင်ယူႇၼၼ်ႉ ၵိၼ်လိူတ်ႈလႆႈယိၼ်း ၵမ်းတၢႆလႄႈ ၼၼ်ႉၼႃႇ ပီႈၶႂၢၼ်ယၵ်ႉ လႅၼ်ႈ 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 ၵႂႃႇတႅင်းၵူၼ်းလႄႈ။ ယၢဝ်းၸၢၼ်ၼၼ်ႉၼေႃႈ။ ၼႆႉလႆႈဝူင်ႈလဵပ်ႈငေႃး ၼႆႉၶႅၼ်ႇဝႆႉ ၶိုၵ်ႉဝႆႉၵွၼ်ႇၼၼ်ႉၼႃႇ ဝႆႉလဵၼ်ႈသၢႆလိူတ်ႈဢွၵ်ႇဝႆႉ။ ၸႂ်ႈၼၼ်ႉ ႁဝ်းယၢမ်ႈလဵၼ်ႈၶႅမ်ႉဝႆႉၶႃႈ ၵူင်းၼဵပ်ႇဢႃႈ။ ၼၼ်ႉ ထၢင်ၼမ်ႉမႃးၼၼ်ႉ ဝႃႈၽႂ်မီးပိုၼ်ၵၢင်ႇၾႆးၵေႃႈ ပိုၼ်ၵၢင်ႇၾႆးယိုဝ်းပႅတ်ႈၼၼ်ႉ။ ပေႃးဢမ်ႇယိုဝ်းပႅတ်ႈၶႃႈ ဢၢႆႈၼႆႉ တေဢဝ်ရပိူတ်ႇၾႆးယိုဝ်းၼႃႇ ပိူဝ်ႈႁဝ်း မၼ်းၺႃးထၢင်ၾႆးႁဝ်းတၢႆ ထၢင်ၾႆးၼႆႉတႅၵ်ႇႁႂ်ႈႁဝ်း။ မီးၶွင် ႁၼ်ၶွင်ဝႅပ်ႉဝႅပ်ႉ ၼႆႉ မိတ်ႈၵႂၢင်ႈဝႃႈ ပၵ်းတူၼႆႉ ဢမ်ႇပိုတ်ႇလႆႈ လူဝ်ႇဢဝ်ယၢင်ႇဢႃႈ ၵၢၵ်ႇသေႃးမႃးပိုတ်ႇဢႃႈ။ မႂ်းမီးထႅင်ႈ ယိုဝ်းရပိူတ်ႇၵေႃႈလႆႈ။ ႁဵပ်ႇရွႆႉ မီးသိူဝ်ႈမွတ်ႇမႂ်ႇဝႃႈ မီးၼႂ်းၼၼ်ႉတူဝ်ၼႃႇ။ မီးဢႃႈ မီး လၢတ်ႈႁႂ်ႈမၼ်းၸႂ်ဢဝ်ဢႃႈ။ ၼႆႉ ၼင်ႈၼၼ်ႉၼႆႉ ၼင်ႈၼၼ်ႉၼႆႉ ယိုဝ်းဝၼ်းၼႃႇ ယိုဝ်းဝၼ်းႁွင်ႉၼႆႉၵမ်း။ ပေႃးတၢင်ႇလူၺ်ႈၼၼ်ႉ ပေႃးတၢႆ ႁဝ်းယၢမ်ႈလႆႈၶွင်မၢင်မဵဝ်းၼႃႇ။ ၼႆႉ လွပ်ႇၶွင် မိူဝ်ႈၵႆႈ ဢၢႆႈႁူဝ် ဢၢႆႈထၢၼ်ႈဢိမ်ႇ ဢၼ်ႁဝ်းလႆႈႁူဝ်မႃးၼၼ်ႉၵေႃႈ တၢင်ႇလိူင်ဢၼ်ၼၼ်ႉလႄႈ။ ႁဝ်းၵႂႃႇလႆႈႁူဝ်မႃး တၢင်ႇလိူင်ၼႃႇ ႁဝ်းၵႂႃႇၶၢင်ႈတၢႆ ႁဝ်းလႆႈႁူဝ်။ ႁႂ်ႈလႆႈလူင်းၼၼ်ႉ ႁႂ်ႈလႆႈထၢင်ႇ ထၢင်ႇလႆႈ လႆႈသိူင်ႇယဝ်ႉ။ ဢေႃႈ လႆႈလၢမ်းမႃး။ ဢၵျွင်းပေႃးမီးတႃ ပေႃးတၢႆ ႁဝ်းတေလႆႈၶွင် ႁဝ်းတွၼ်းႁူႉဢိတ်းပေႃး။ ဢၼ်တၢင်းတႂ်ႈမီးၶွင် ၶဝ်ႈၵႂႃႇၼႂ်းႁွင်ႈၼႆႉၵွၼ်ႇ။ ပေႃးၽႂ်ပိုတ်ႇၽၵ်းတူၶဝ်ႈၵႂႃႇ တေမီး တေဢၢႆႈပိုတ်ႇၽၵ်းတူပၼ်ႁဝ်း ၶလိပ်ႉပူၼ်ႉပူၼ်ႉ ဢၼ်ပိုတ်ႇၽၵ်းတူဢၢႆႈဢႃႈ ၼႆႉလုင်းၼႆႉ ၵွတ်ႉတွၵ်ႇ ၵွတ်ႉတွၵ်ႇ လုင်းၵွတ်ႉတွၵ်ႇ တေမႃးပိၵ်ႉၽၵ်းတူပၼ်ႁဝ်း တေၶင်ႁဝ်းဝႆႉၸွမ်းဢသဝိၼ်း တူဝ်ၶႅၼ်ဝႆႉၵေႃႈ မိူၼ်ယၢင်ႇႁဝ်းၵႂႃႇၶႃႈမႃး ဢၼ်ႁဝ်းလူင်းဢႃႈ ၼႂ်းထမ်ႈသူသၢၼ်မိူဝ်ႈၵႆႈၼႆႉ ၶေႃႈမၢင်မႆႈႁဝ်း တၢႆဝၼ်းမႃး ဢဝ်ၵႂၢမ်းမႃး တႆးၵေႃႉႁဝ်းၵေႃႈ မိူဝ်ႈၵႆႈႁဝ်းမီး 18,300 မိူဝ်ႈၵႆႈ လုၼ်းႁဝ်းဝႆႉတႄႉ တေႁၢႆၼႃႇ ၵဵပ်းၶိုၼ်း ၼၼ်ႉ လိူဝ် 12,000 ဢလူဝ်း ႁၢႆၼမ်လိူဝ် ႁၢႆၵႂႃႇ 5,000 ဢဝ်ဢႃႈ။ တႃႇႁဝ်းယႃႇတၢႆၼႃႇ တႃႇႁဝ်းလဵၼ်ႈလီလီ ၼႂ်းၶိူင်ႈလၢမ်းလၢပ်ႇၶူင်ႉ ၽႂ်ၸႂ်ႉလၢပ်ႇၶူင်ႉ မႃးသႂ်ႇၶိူင်ႈလၢင်ႉၼႆႉ ၽၼ်းႁႅင်းယဵၼ်ၼႃႇ ၸိူင်ႉလၢပ်ႇၶူင်ႉယၢင်ႇႁဝ်းၼႆႉ ႁဝ်းတူၺ်းၽိတ်းဢႃႈ ဢၼ်ႁဝ်းယိပ်းၼႆႉၵေႃႈ လၢပ်ႇၶူင်ႉလူး ၶိူင်ႈလၢမ်းလၢပ်ႇၶူင်ႉၼႆႉၼႆႉ ၼႆႉ လႆႈၵုၼ်ၸႄႈ ၸႄႈၶိုၼ်းသၼိမ်မႃးဝႃႈ ပိုတ်ႇ ၵႂႃႇပိုတ်ႇၽၵ်းတူႁွင်ႈလႆႈဝႃႈ ၽၵ်းတူႁွင်ႈလွၵ်ႉမႃးၵႃႈၼႆႉ လူင်းဢဝ်ၶွင်လႆႈၵွၼ်ႇ ၽၵ်းတူႁွင်ႈၼၼ်ႉၼႃႇ ယွၼ်းဢွၵ်ႇၵႂႃႇတူၺ်းၼႆႉၵမ်း မီးယၢင်ႇၼႃႇဝႃႈ။ တီႈၼႃႇ ၵမ်းတူဝ်ၵၼ် မီးထႅင်ႈတူဝ်ၼိုင်ႈ ဢမ်ႇလႆႈလူင်းမႃးၶႃႈ။ လူင်းမႃးၼႆႉ ဢဝ်ၶွင်ႁဝ်းလူင်းလႄႈၸွမ်း လူၺ်ႈ ႁူး လူင်းဢႃႈ ၵႆလိူဝ် ႁွတ်ႈမိူင်းဢလၢႆးပုၼ်ႉယူႇၼၼ်ႉ။ ႁႅပ်ႇသုင်တႄႉၼႃႇၼႃႇ မၼ်း ထၢမ်ႁၼ်ၽႅၼ်ႇလိၼ်မိူင်းလူသုင်ၵူၺ်းၼေႃႈ။ မႃးဢွၵ်ႇၼႆႉၼႆႉၼႃႇ။ ဢူဝ်းႁူဝ်း လူဝႃႈ လႆႈဢွၵ်ႇတၢင်းလႂ်ၼႃႇ မႃးဢွၵ်ႇၼႆႉ ဢွၵ်ႇတၢင်းႁဝ်းၶိုၼ်ႈမႃးမိူဝ်ႈၵႆႈၼႆႉၼႆႉ ၵႂႃႇၵဵပ်းလုၼ်ႈ လေႇဝႄႇ 2 ဢၼ်လႄႈ မိူဝ်ႈၼၼ်ႉ။ ၵုၼ်ၸႄႈလၢပ်ႇႁိၼ်မႃးသႂ်ႇ ဢမ်ႇၸႂ်ႈ ၵုၼ်ၸႄႈၶိုၼ်းၶၼ်ၼႆႉ မႃးၶၢႆၽၵ်းတူၼႆႉ မႃးၶတ်းၽၵ်းတူၼႆႉ။ မိူဝ်ႈၼႆႉၵေႃႈ တၢႆၼမ်ၼႃႇၼႃႇ ၵမ်းတဵၼ်းလွတ်ႈၼႃႇ ၵမ်းၼႆႉ။ ၵမ်းၾႆးလႆႈမႆႈႁူဝ် ၵမ်းၼႆႉ တၢႆၼမ်ၼႃႇၼႆႉ။ ပဵၼ်လုၵ်ႈဢွၼ်ႇ ပိူၼ်ႈလဵၼ်ႈၾႆး ပိူၼ်ႈလဵၼ်ႈၾႆး။ ဢၼ်ၼၼ်ႉ ဝႅၼ်ၵၼ်လႄႈၼႃႇ ပုပ်ႉပပ်ႉ ႁိူၺ်း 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 ဢၼ်ထႅင်ႈ ဢၼ်ဢၢႆႇထႅမ်ထႅင်ႈဢၼ်မိူဝ်ႈၵႆႈၼေႃႈ ဢၼ်ၼၼ်ႉ ဢၼ်ၼၼ်ႉပဵၼ်ဝႂ်ဢေႃးသတြေးလီးယႃး ဢၼ်ၼၼ်ႉပဵၼ်ၶွင်သမ်ၶၼ်ယၢင်ႇၵႂႃႇ ဝႂ်ၶႂ်ႈဢဝ်ၼႆႉ ဝႅၼ်မႃးတွမ်းပႅၵ်ႇၽၢၼ်ၼၼ်ႉလႄႈ ၵေႃႈမႃးဝႅၼ်လူင်းတီႈၼၼ်ႈ ၵမ်းႁဝ်းလႆႈဢွၼ်ၼႃႈမႃးဢဝ်ၵႂႃႇ ဢိူၺ်း ဢၼ်ၼႆႉပဵၼ်ၶွၼ်ႉၸွၵ်း ပဵၼ်ၶွၼ်ႉၸွၵ်းဢၼ်ၼႆႉၸဝ်ႈဢႃႈ ၶွၼ်ႉၸွၵ်းဢႃႈ ၶွၼ်ႉၸွၵ်းလူင်ဢႃႈ။ ဢၼ်ၼၼ်ႉတႄႉ ဢၼ်ၼၼ်ႉတၢင်းႁဝ်းမႃးၼႃႇ မူတ်းပိတ်းယဝ်ႉဢႃႈ လူင်းဢၼ်ၼႆႉၵေႃႈလႆႈယူႇ။ ပွင်ႇလင်လႄႈလႃႈ ၵၢင်မူတ်းယဝ်ႉဢႃႈ တၢင်းၵေႃႈ ၶိုၼ်ႈမႃးၼႆမႂ်ႇ ၶိုၼ်ႈၶူဝ်လႆၵၼ်ၼႆမႂ်ႇၶိုၼ်းၼိုင်ႈ ၵႂႃႇထႅင်ႈတၢင်းၶႃႈၼႆႉ။ မိူဝ်ႈၵႆႈႁဝ်းၼႃႇ ၵဵပ်းၶွင်ႁႂ်ႈၼႃႇ ဢွၼ်ၵႂႃႇၵဵပ်းၶွတ်ႉၸွၵ်ႉၵူၺ်းၼႃႇ မိူဝ်ႈၵႆႈ ၽႂ်ပႆၵႂႃႇၼႂ်းသတိ မီးၵိင်ႇပႂ်ႉဝႆႉၼၼ်ႉၼၼ်ႉၼႃႇ ဢဝ်လူး ပႆဢွၵ်ႇၵႂႃႇၵိင်ႇပႅတ်ႈ။ ဢူဝ်းႁူဝ်း ၵပ်းၵၼ်လႃႈ ဝူင်းၸၼ်ၶေႃးတႆးၵေႃႉၶဝ်လႆႈ တႅင်းလင်တႆးၵေႃႉၶဝ်ၼၼ်ႉ လိူတ်ႈၽႂ်ဢေႇလႆႈတၢႆၼၼ်ႉ။ ၼႆႉ မၼ်းၵၢင်ၼႆႉၼႆႉ ႁဝ်းဝႃႈဝႆၵႂႃႇၵဵပ်းမိူဝ်ႈၵႆႈဝႆၼၼ်ႉ ဝႆဢဝ်တီႈလဵဝ်ၼႆႉ။ ဢဝ် ၸႂ်တၢင်းဢႃႈဝႃႈ ၸႂ်တၢင်း ၸႂ်တၢင်းတႆးၵေႃႉ ထူတ်ႉထီႈ တၢင်းၼိူဝ်ၼႆႉ တၢင်းၼိူဝ်ၼႆႉ တီႈၼႆႈ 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 လူင်းဢႃႈ လွႆးလွႆးၼႃႇ ယင်းတူၵ်းတၢႆၶႃႈ။ ဢူဝ်ႇၶေႇ ႁဝ်းမႃးတၢင်းပုၼ်ႉၼေႃႈ ၸၢင်ႈၶၢမ်ႈမႃးၼႆႉ ၼူၵ်ႇလူင်း ၼူၵ်ႇဝႅၼ်လူင်းမႃးတႂ်ႈၼၼ်ႉၼႃႇ ဝႅၼ်တၢင်းၼိူဝ်လူင်းမႃးတၢင်းတႂ်ႈၼႆႉ တူၵ်းၼႆႉ ၼႆႉႁဝ်းဝႃႈ ဝႆဢဝ်ထႅင်ႈလဵဝ် ဝႆႉသၢင်ႈၶွင်ၼႆႉ မၼ်းသမ်ၶၼ်ယၢင်ႇလႄႈ သၢင်ႈၶွင်ယင်းႁိုဝ် ႁူႉလႃႈ မၼ်းၸႂ်ႉဢၼ်ၼၼ်ႉၼႃႇ ဝႆဢဝ်ထႅင်ႈလဵဝ်ၼႃႇ။ ဝႃႈလႃႈ ႁဝ်းပႆႇလႆႈဢၼ်သၢင်ႈမႃးယဝ်ႉ။ ပၢတ်ႇ ဢူဝ်းႁူဝ်း တူၵ်း ဢူဝ်းႁူဝ်း ၼႆႉၵေႃႈ ၶိုၼ်ႈၶူဝ်လႆထႅင်ႈဢႃႈ။ ၶိုၼ်ႈၶူဝ်လႆသၢမ်ၵမ်းဢႃႈ။ ၶႄႈၵဵပ်းၶွင်ဢၼ်သွင်ဢၼ်ၵေႃႈ သေဝေးလႃးပိူၼ်ႈၼႆႉၼႆႉ လႆႈၵေႃႈ ႁူႉ လၢႆႁဝ်းၼၼ်ႉၸူမ်း လၢႆႁဝ်းၼၼ်ႉလဵၼ်ႈယဝ်ႉ။ 10 ၸူဝ်ႈမူင်းဢဝ်ၼႆႉ ႁဝ်းလဵၼ်ႈမႃးၼႆႉ 10 ၸူဝ်ႈမူင်းပၢႆဢဝ်ယဝ်ႉ ႁဝ်းၼႆႉ မႂ်ႇလႆႈၶႃႈ ႁဝ်းမႂ်ႇလႆႈၶႃႈ ပွၼ်ႉလင်ၼႆႉ တူဝ်မႃး ပဵင်းၼေႃႈ လဵၼ်ႈၵၼ်ၼမ်ၵၼ် ယၢဝ်းယၢဝ်း ၸွင်ႇၵူႈ ၸွင်ႇၶုမ်ႉငိုၼ်းၵႃႈႁဝ်းသိုဝ်ႉ။ တၢႆ လူဝ်ႇပၼ်ႁၢႆၸႂ်။ ဢၼ်ပဵၼ်လိပ်ႉၼႆႉ လူဝ်ႇၵႂႃႇယဵပ်ႇတၢင်းတႂ်ႈပုၼ်ႉၶိုၼ်ႈမႃးၼႃႇ။ ပေႃးႁဝ်းဢမ်ႇၵႂႃႇယဵပ်ႇတၢင်းတႂ်ႈပုၼ်ႉ မၼ်းၶိုၼ်ႈမႃးလႆႈ။ တၢင်းၵႂႃႇယဵပ်ႇ မၼ်းမီးတၢင်းတႂ်ႈ ဢၼ်ႁဝ်းၶိုၼ်ႈမႃး မၼ်းမီးတၢင်းၼၼ်ႉလူး။ မၼ်းလူဝ်ႇၵႂႃႇၶိုၼ်ႈလၢၼ်ႇၽႃႉပုၼ်ႉၼႆၵေႃႈ လူင်းၵႂႃႇထႅင်ႈတၢင်းဢႃႈ။ ဢဝ်တႄႉ ဢွၼ်တႆးၵေႃႉၶဝ်ၵၼ်လႄႈ လိပ်ႉဢၼ်ၼႆႉၵေႃႈ မိူၼ်ၵၼ်ၼႃႇ လူဝ်ႇၵႂႃႇယဵပ်ႇတၢင်းတႂ်ႈၶိုၼ်ႈမႃးတၢင်း ဢၼ်ႁွင်ႉၼဵၵ်းၼႆႉ ႁွင်ႉၶိုၼ်ႈမႃးဢမ်ႇလႆႈ။ မႃးလိုဝ်ႈႁႂ်ႈလီၽွၼ်းၼႆႉၵွၼ်ႇ။ ဢူဝ်း ဝၢဝ်း ႁၢင်ႈလီပေႇၸႂ်။ ဢဝ်တူၺ်းၼႆႉ ဢႅပ်ႇၸမ်ၼႃႇၼႃႇ ၼႆႉၼႃႇ ၵႆထူၼ်ႈၼၼ်ႉ တူၼ်ႈမႆႉၶမ်းၼႃႇ။ ဢဝ်တူၺ်းၼႆႉ ပေႃးဢႅပ်ႇၸမ်ၼေႃႈ။ ၼူၵ်ႉဢႃႈ ၼူၵ်ႉဢႃႈ။ ဢဝ်ပိုၼ်ၵၢင်ႇၾႆးယိုဝ်းလီထၢင်ၼႃႇ ႁႂ်ႈရပိူတ်ႇသႂ်ႇၼႆႉ ပိဝ်လူင်းဢႃႈ ပုၼ်ႉဢႃႈ။ မီးပုၼ်ႉၼင်ႇတူင်ႇ ဢေႃႈ ၺႃး ၼႆႉ မီးၼႃႈတၢင်းတူင်ႇၼႆႉ မၼ်းလူဝ်ႇႁဵတ်းၼႆ ၸလိၵ်ႈၸင်းၼႃႇၼၼ်ႉ ၼူၵ်ႉၼႃႇ မိၼ်ၵႂႃႇမိၼ်မႃး တိၼ်ပႆပၵ်းလႃႇဝႆႉ။ ၼႆႉ ဝႅၼ်လူင်းၵႂႃႇသိုဝ်ႉ တၢင်းၼႆႉၼႆႉ ဝႅၼ်လူင်းၵႂႃႇသိုဝ်ႉပႅၵ်ႉၽႃႈၼႆႉ ၼႆႉ ဢၼ်ႁဝ်းဝႃႈ ၵႂႃႇၼင်ႈ ၵႂႃႇယဵပ်ႇလိပ်ႉမၼ်းမိူဝ်ႈၵႆႈၼၼ်ႉ ပေႃးၽႂ်ၶႂ်ႈလူင်းၵႂႃႇ တၢင်းမိူဝ်ႈလဵဝ်။ ၵူႈမီး ဢသဝိၼ်းၽိမ်းလွမ် ပႂ်ႉတၢင်းဝႆႉၶႅၼ်ႇတိူဝ်ႉ။ ဢဝ်ပႆၵႂႃႇမႃးလႅဝ်ၵေႃႈ ၵႂႃႇမၢင်ႉၼႆႉၵွၼ်ႇၵႃႈ။ ၶလိပ်ႉတေမႃးၵႆၵႂႃႇၵႃႈ ပေႃးႁဝ်းဢမ်ႇတၼ်းၵႂႃႇၶလိပ်ႉၼႆႉၵေႃႈ ၼႂ်းပရႃသၢတ်ႇၼႆႉၵေႃႈ ပေႃးၵႂၢင်ႈၼႃႇၼႆႉၼႃႇ။ ၸွမ်ဝဵတ်ႉရူဝ်ႇၵျႃႇ ယူႇၼႂ်းၼႆႉ ယူႇၼႂ်းပူတ်ႇၼႆႉ ၼွင်ႉဢၼ်ၼႆႉ လၢတ်ႈတေႃႇဢၼ်ၼႆႉ တႆးၵေႃႉၶဝ်ၶႂ်ႈၵႂႃႇ မႃးၶႃႈ ဢၢႆႈသွင်တူဝ်ၼႆႉၵမ်း။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တိူဝ်ႉၵွမ်ႇတိူဝ်ႉ။ ႁႃတၢင်းယိုဝ်းလီလီ လဵပ်ႈလွႆးဝႃႈ။ လုၵ်ႈပိင်းယဝ်ႉဝႃႈ။ တိူဝ်ႉ ၶိုၼ်ႈၶေႃလၢႆးမႃးႁေး ႁႂ်ႈႁူမ်ႈၶေႃလၢႆးလီလီလႃႈ ၶႅၼ်ႇထူၼ်ႈၵွၼ်ႇၼႃႇ။ ၶႅၼ်ႇၼႃႇၸႃႉၼႃႇ။ လႆႈ ဝႃႈတႄႉၵေႃႈ ၶႃႈတူၺ်းမႃး သဵင်ၼႆႉၼႃႇ သဵင်ၶႃႈပႅၵ်ႇပႅၵ်ႇဝႆႉ ယႃႇတူၵ်းၸႂ်ၼႃႇ။ ပဵၼ်မႆႉမၼ်းဢွၵ်ႇပႅတ်ႈၶႃႈၼႃႇ မႆႉမၼ်းထွတ်ႇပႅတ်ႈၶႃႈ ဢမ်ႇႁူႉ။ ၸွမ်ဝဵတ်ႉရူဝ်ႇၵျႃႇ ဢၼ်ၸွႆႈႁဝ်းသူႈ ၵူတ်းဢီႈသင်ၼႃႇ မႃႇၵိတ်ႉၼႃႇ မႃႇၵိတ်ႉ ဢသူႇရတွင်ႉသၢမ် ပဵၼ်ၸွမ်ဝဵတ်ႉလႄႈၼႃႇ။ Nice to meet you. The pleasure's mine. Roger is the name. A sorcerer, as you might have guessed. I'm looking for a little something here in the castle. When I'm not hot-footing it from the troops, that is. But enough about me. What are you doing here in Stormveil Castle? This place is bristling with tarnished hunters, you know. They sacrifice our kind for grafting. Not exactly a place I'd stroll into without a purpose in mind. ထၢမ်ႁဝ်းဝႃႈ ႁဝ်းမႃးယၢင်ႇၼႂ်းပရႃသၢတ်ႇၼႆ ဝႃႈႁဝ်း ဢၼ်တၢင်းၼိူဝ်ၼႆႉ ႁဝ်းတေတွပ်ႇဝႃႈ မႃးၶႃႈ မႃးၶႃႈယၢင်ႇ ထႃႇသူႇၸဝ်ႈႁႅင်ႇပွမ်ပရႃၵၢၼ်ၼႆဝႃႈ မႃးတႃႇသူႇ တေႃႇသူႈၸဝ်ႈၶွင်ပွမ်ၼႃႇ ၸဝ်ႈၶွင်ပရႃသၢတ်ႇၼႃႇ။ ဢဝ်ဝႃႈပႆႇလိူဝ်ၼႃႈတႆးၼႆႉ ႁဝ်းတွပ်ႇလီလီ ဢဝ်ၵႃႈပိူၼ်ႈၵၢၼ်ၸွႆႈႁဝ်း။ I see. Here to challenge Godric and lay your hands upon a great rune, are you? You can see it then, I take it. The guidance of grace. Well, enjoy it while you can. I'm tarnished, like you. But unlike you, I've seen neither hide nor hair of this guidance for the longest time. Still, I won't forget how it felt when I first came here, to the lands between. I'm privy to a few magical battle arts. Would you care to learn one? As a fellow tarnished, once guided by grace, I'd love to help you out, if it please. တေၶၢႆဝဵတ်ႉႁဝ်း ပေႃးၽႂ်လဵၼ်ႈသၢႆဝဵတ်ႉၵေႃႈ မႃးသိုဝ်ႉတီႈၼႆႈၵေႃႈလႆႈ၊ ပေႃးၽႂ်ဢမ်ႇၵႂႃႇသိုဝ်ႉတီႈမႄႈမူတ်းသႄႇဝႅၼ်ႇၵေႃႈ 2500 1500 သိုဝ်ႉဝႆႉမူတ်းယဝ်ႉၶႃႈ။ လႆႈၸႂ်ႉ ဢမ်ႇလႆႈၸႂ်ႉ ဢမ်ႇႁူႉၼႃႇ သိုဝ်ႉဝႆႉၵွၼ်ႇ။ The battle art you've learned is of the Glintstone family. They were conceived at the Great Academy of Raya Lucaria, to the north of this castle. In the past, they obeyed laws which contravened the Golden Order, or so I'm told. Fascinating, isn't it? That the Golden Order was pliable enough to absorb practices that contradicted itself in the past. With the Order broken, twisted, and in need of repair, such adaptability is more important now than ever. ဢူဝ်ႇၶေႇ လၢတ်ႈတေႃႇယဝ်ႉဢႃႈ။ မၼ်းလၢတ်ႈဝႃႈ ၵႃႇထႃႇဝဵတ်ႉ ဢၼ်ႁဵၼ်းမႃးဝႃႈ ပဵၼ်ၶွင် မႁႃဝိထယႃလႆး ရေႇယႃႇလူႇၶႃႇလီႇ။ တၢင်းၼႆႉမီးထႅင်ႈၼႆဝႃႈ မီးၵူၼ်းၼွၼ်းၶီႈၶၢၼ်ႉထႅင်ႈသွင်ၵေႃႉၼႆ ၼႆဝႃႈလႄႈ မိူၼ်ၵွတ်ႇတွၵ်ႇလႄႈၼႃႇမႃး မၼ်းပဵၼ်ၵွတ်ႇတွၵ်ႇ ပႅင်လၢင်ႉမႃးယူႇ ၵွတ်ႇတွၵ်ႇ ၵွတ်ႇတွၵ်ႇ။ ၸိုဝ်ႈတူဝ်လၶွၼ်း မၼ်းဢၢၼ်ႇယၢပ်ႇ ဢၢၼ်ႇယဵၼ်ၼႃႇ မၼ်းယူႇ။ ဝႃႈ ဢၢႆႈလမ် ဢၢႆႈလႅင် ဢၢႆႈသၢမ် ဢၢႆႈသၢမ်လဝ်ႇၼႆႉ ယင်းၵေႃႈတႆႈ ဢၢႆႈႁွင်ႉဢၢႆႈဢိၼ်ႇမွၵ်ႇ သင်တႆးႁဝ်းပဵၼ်ၵူၼ်းႁဵတ်းၵဵမ်းၸိူင်ႉၼႆၼေႃႈ ပဵၼ်မႃးၼႆႉ မီးပီႈၶႂၼ်ယၵ်ႉ ၼႆႉၼႆႉ ၵမ်းလဵဝ်ၵေႃႈ ၺႃးဢၢႆႈၼၼ်ႉၼႃႇ ၺႃးထႅင်ႈၼႆႉ ဢၢႆႈႁဝ်းၵေႃႈ ၺႃးမႃးၼႂ်းထမ်ႈ သူႇသၢၼ်ၵူၺ်းၵိုၼ်းၼၼ်ႉ ပဵၼ်သွင်တူဝ် ႁဝ်းမၢင်ႇလႆႈတူဝ်လဵဝ်ဝႆႉၼၼ်ႉ ဢဝ်ၸႂ်ၼၼ်ႉ ၵႂႃႇပိုတ်ႇၵၼ် ၵႂႃႇယဵပ်ႇလဵပ်ႈဢိူဝ်ႈ ၼႆမႃးမၢင်ႇဢဝ်လႆႈၼႃႇ။ ပေႃးတၢႆလႄႈ ဢမ်ႇလႆႈလႅၼ်ႈမႃးၵႆၵေႃႈ မႃးႁွၼ်ၵႂႃႇ တၢင်းၵႂႃႇယဵပ်ႇလဵပ်ႈၼႃႇ။ တင်ႈတႄႇၼႆႉ မီးမႃသွင်တူဝ်။ ဢူဝ်းႁူဝ်း တၢႆယဝ်ႉဝႃႈ။ ဢူဝ်း လိူတ်ႈၼႅပ်ႈၼမ်ၼႃႇ တၢႆလႃႈလႃႈ။ ငွႆး ငွႆး ငွႆးၵၼ် တႅင်းၵၼ် ၽၼ်းလင်။ ပၼ်တၼ်းလႆႈ ၽၼ်းႁဝ်း ၽၼ်းႁႅင်းလိူဝ်ၼႃႇ။ ၵေႃႈ တႄႉၵေႃႈ ၶွင်ဢၢႆႈလဵၼ်ႈ ၸၢင်ႈတေႁူႉ တေႁူႉဝႃႈ မိူၼ်ႁိုဝ် ၽိူမ်ႉဢဝ်တၢႆဝႆးဝႆးလႄႈ ပွတ်းၵဵမ်းၼႆႉ သတ်ႉတရူႇဝႆႉၸိူင်ႉၼႆ မၼ်းၵေႃႈ ဝႃႈမၼ်းၶႅင်လႆႈၼေႃႈၼႃႇ မၼ်းၽၼ်းႁႅင်းၼႆႉ ဢဝ်ၽၼ်းႁႅင်းႁႂ်ႈႁဝ်းၵေႃႈ လႅၼ်ႈတိူမ်းလိူတ်ႈႁဝ်းဝႆႉ မၼ်းတႄႉၶႃႈ။ ပိုတ်ႇၽၢႆႇၼၼ်ႉလႆႈ ပိုတ်ႇထႅင်ႈၽၢႆႇ။ ၶဝ်ဢမ်ႇၽၼ်းႁႅင်း ႁဝ်းဢမ်ႇၽၼ်းၶဝ် ႁဝ်းဢမ်ႇၶဝ်ႈဢေႇၼႆၼၼ်ႉၼႃႇ။ ပေႃးႁဝ်းၽၼ်းၶဝ် ၶဝ်ႁႅင်း ယၢင်ႇၶဝ်ၽၼ်းႁဝ်းၵေႃႈ ဢမ်ႇယၢပ်ႇဢၼ်ၵေႃႈ ယၢင်ႇၶဝ်ၽၼ်းႁဝ်း ၶဝ်ၼမ် ႁဝ်းၽၼ်းၶဝ် ၶဝ်ဢေႇၼႆ လူင်းဝႃႈ ပေႉၵၼ်မႃး သဵင်ႈႁၢႆတူၺ်း။ မီးတွၼ်ႈမိၼ်းၼီႈၵေႃႈ ပႆႇၸွင်ႇလဵၼ်ႈၽၼ်းငၢႆႈ လဵဝ်ဢႃႈ ၸႃႉၼႃႇလႃႈၵေႃႈ ပႆႇဢဝ်ၵႂႃႇၽႃႈမႆႈၵေႃႈ ၵိၼ်ၵႂႃႇ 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 ယဵပ်ႇလိပ်း ၵႂႃႇၶဝ်ႈလိပ်းဝႆႉၵွၼ်ႇ။ မႃးပိုတ်ႇလိပ်းၼႆႉ ၶိုၼ်ႈၵႂႃႇလိပ်း ၵႂႃႇၼင်ႈဢဝ်လိူတ်ႈ ဢၢႆႈၶိုၼ်ႈမႃးမႂ်ႇၵေႃႈလႆႈဢႃႈ။ ဢၼ်ၼႆႉမီးလိူတ်ႈၼမ်ၼမ်သူႇ မႃးပွင်ႇယဝ်ႉၼႆႉၼႆႉ။ တႄႉၵေႃႈ ၶဝ်တူၺ်းၵမ်းလဵဝ်လႆႈၵေႃႈ လႆႈဢမ်ႇႁူႉၼႃႇ။ ပေႃးတႄႉၵေႃႈ ၶဝ်မႃးလဵၼ်ႈလႆႈ လႆႈႁူႉဝႃႈ တၢင်းၶႂၢင်လႄႈ မၼ်းၵၢင်ႈလႃႈ။ တိၼ်ၼႆႉ တိၼ်ႁဝ်းဝႃႈ ႁဝ်းပိုတ်ႇဝႆႉ ႁဝ်းလူဝ်ႇယဵပ်ႇလင်တႂ်ႈမႃး မိူၼ်ၵၼ်ၼၼ်ႉၼႃႇ။ ပေႃးတႄႉၵေႃႈ ၶဝ်တၢႆ ပေႃးတႄႉၵေႃႈ ၶဝ်ၶၢၼ်ႉပႂ်ႉ ပေႃးႁဝ်းၸၼ် တေလႆႈပႂ်ႉၶိုၼ်းၵႂႃႇ ၵေႃႈယဵပ်ႇဝႆႉၶိုၼ်းၵႂႃႇဝႆႉၵွၼ်ႇၵေႃႈလႆႈ မၼ်းၶိုၼ်းၵႂႃႇဝႆႉ ပေႃးႁဝ်းတၢႆလူဝ်ႇ ယဵပ်ႇလူင်းမႃးၵေႃႈယင်း ၶၼၢတ်ႈဝႃႈ ၶဝ်တႄႉၵေႃႈ ၶဝ်တၢႆလူဝ်ႇၶိုၼ်းၵႂႃႇၶိုၼ်းၼႆၵေႃႈ ၸၼ်ၼၼ်ႉၼႃႇ ၸၼ်ၵၼ်ယုၵ်ႉၼႃႇ ယွၼ်းပပ်ႉပႆဢိတ်း ပပ်ႉလူင် ပပ်ႉလႅဝ် ပပ်ႉၼိူဝ်ႉ ပပ်ႉလၢပ်ႇပႆဢိတ်း လႆႈမႃးၶေႃႈလၢႆးၼႆႉ ဢဝ်လူၺ်ႈယိုၼ်းၼႆႉမႃး မႃးလႄႈပီႈ မႃးလႄႈပီႈ ယဝ်ႉ ယဝ်ႉ ပိဝ် ဢူဝ်း ဢူဝ်း ဢူၺ်း ပဵၼ်ယၢပ်ႇၸႃႉၼႆႉ ပဵၼ်ယၢပ်ႇၸႃႉၼႆႉ ၼၼ်ႉလူင်ၵၼ်ၺႃးႁွႆႈၵမ်းဝႃႈ ပဵၼ်ပႆလႆႈငႆဝႃႈ ႁႃႉ မၢင်ဝႃႈ ၼႂ်းသူသၢၼ် ပၼ်ႇၺႃးၵူႈၵမ်းဝႃႈ ၵွၼ်ႇ ထီႉလပ်ႉသုင် ဢၢႆႈၶႂၢၼ်မႃး။ ပၢၼ်ပႃႉၼႃႈလမ်ၼႃႇ ပူဝ်ႉပႃႉ ထွၼ်ၵဝ်ၶိုၼ်းလီၵႂႃႇ ၶႅၼ်း ဢၼ်ၼႆႉမီးၵမ်လင်သတူႇတူဝ်မႃးၼႆႉ မီးၶွင်ႁႂ်ႈၵဵပ်းဢၼ်ၼႆႉ ပႆႇၵီႈလၢႆႁူဝ်ၼႃႇဝႃႈ ပဵၼ်ဢၢႆႈၵွတ်ႇတွၵ်ႇၵွတ်ႇတႅၵ်ႇဢႃႈ မူႇဝႃႈ လႆႈၽၼ်းဝႆႉၵွၼ်ႇ။ ဢဝ်ဝႃႈၵၼ် ဢၼ်ၼႆႉၵၼ် ဝႃႈလႆႈၵၼ်လၢတ်ႈတေႃႇ ဢၢႆႈၵွတ်ႇတွၵ်ႇလႄႈ ဢဝ်ၵႂႃႇတူၺ်း လႆႈႁူႉ ၵေႃႈၶိုၼ်ႈၵႂႃႇလႄႈ ၵႂႃႇ ဢၢႆႈၵွတ်ႇတွၵ်ႇလႄႈ ၵေႃႈၵၼ်မီးၼႂ်းယၢင်ႇၼၼ်ႉၼႃႇၼႃႇ လႆႈၵႂႃႇၶၢႆၶွင် လႆႈၶၢႆၶွင်ႁဝ်းဢႃႈ ဢဝ်တႄႉ မိူင်းယူႇတီႈတၢင်းၼႃႈ ႁိမ်းၽၵ်းတူၼႆႉ ၶၢႆၶွင်ယၢင်ႇၵၼ်ႁဝ်းၼႆႉ ဢိူဝ်ႈ တူဝ်လဵၵ်ႉတူဝ်ၼွႆႉ ဝႆႉႁတ်းသႂ်ႇၵႃႇထႃႇဝႃႈ။ ဢဝ်ဝႃႈၼႆႉ မၼ်းမီးၼႆဝႃႈ ဢဝ်ဝႃႈ ဢဝ်မႂ်ႇမႃးတူၺ်း ပေႃးမၼ်းမီးတႄႉဝႃႈ မၼ်းမီးယၢင်ႇၼႆႉၼႃႇ။ ဢၢႆႈ ၵႂၢမ်းယၵ်ႉလူင်ၼႆႉဝႆႉ။ လၵ်ႉလုၼ်းႁဝ်းၵႂႃႇလႆႈ ႁဵတ်းတၢမ်းမိုဝ်းဝၢတ်ႇဝၼ်းၼၼ်ႉၼႃႇ။ လၵ်ႉလုၼ်းႁဝ်းၵႂႃႇ 5,000 မေႃႈ။ ဢုၺ်း ဢၢႆႈဢၼ်ႁဝ်းၵႂႃႇၶႃႈမၼ်းလႆႈၼႃႇ ၸႂ်ႈယူႇ။ တူဝ်ၵေႃႈမိူၼ်ၵၼ်ၼႃႇ လူင်မေႃႈ။ ဢၢႆႈယဝ်ႉ မၼ်းဢဝ်ဝႃႈ ဢၼ်မၼ်းၵေႃႈ ၼႆႉ ဝတ်ႉတူၺ်းတီႈၼႆႈ တီႈမီးတီႈၼႆႈ လူးၼႆႉ ဢွင်ႇၵႂၢင်ႇလႂ်ၼႆႉ။ ၵႂၢင်ႇၼိူဝ်ၼႆႉၶႃႈၼႃႇ။ ႁဵတ်းလႆႈၸဝ်ႈမေႃႈယူႇ။ ဢူဝ်ႈ 50 ဢဝ်ဝႆႉလႄႈ 50 ၼႃးထီးဢဝ်ဝႆႉ။ ယင်း 50 ၼႃးထီးဝႃႈ ဢဝ်ယင်း 10 ၼႃးထီးၼႃႇ။ ဢၢႆႈ 50 ဝႃႈ ယင်း 10 ၼႃးထီးဢဝ်။ ၶိုၼ်ႈမႃးပျေႃႇဝႆႉၸႃႉတၢင်းၼိူဝ်ၼႆႉၶႃႈ။ ဢုၺ်း ဢူဝ်ႇၶေႇ လူင်းဢႃႈ ၶိုၼ်းဢဝ်ၵၼ် ၶလိပ်ႉၼႃႈ ၵႆႉၶိုၼ်းမႃးထႅင်ႈ ၶႂ်ႈယၢဝ်းဝႆႉၼႃႇ ဢဝ်မႂ်ႇလူင်းဢဝ် ဢဝ်ၵႂႃႇၼႆႉၵွၼ်ႇ ပေႃးယၢဝ်း လဵဝ်မႃးၼႃႈၽၵ်းတူၼႆႉ ဝူင်းတၼ်းလႆႈၵွၼ်ႇ မႃးၼႃႈၽၵ်းတူၼႆႉ တေမီးၽွၼ်းထႅင်ႈၼႆၼၼ်ႉၼႃႇ။ တၢင်းဢွၵ်ႇၶွင်ၼႆႉ ပဵၼ်ၼႆၼၼ်ႉၼႃႇ ၸႂ်ႈယဝ်ႉ။ ဢဝ်ငၢႆႈၼႃႇ ႁိူၺ်း ယႃႇၵိၼ်ဢဝ်ႁေး တၢင်းတႂ်ႈၼႆႉ မီးၼူၼႃႇ မီးၽၵ်းတူႁိၼ်ၼႆႉ တူၼၼ်ႉဝႆႉၼႆၼႆႉ ၵွႆၵိၼ်သၢမ်တူၸၢင်ႈဝႃႈၼေႃႈ။ တီႈၽၵ်းတူ ႁဝ်းလူဝ်ႇၵုၼ်ၸႂ်လၢပ်ႇႁိၼ်မႃး သဵပ်ႇၼႆႉၼႃႇ ဢၼ်ၼႆႉၵေႃႈ မီးဝႆႉဢၼ် ဢိူဝ်ႈ ၵၼ်တႄႉ မီးဝႆႉလႄႈ ၼၼ်ႉလႄႈ ၵဵပ်းမႃးၵႂၢင်ႈၵေႃႈလူး ဢၼ်သိုဝ်ႉၵေႃႈ သိုဝ်ႉဝႆႉၵေႃႈ တႃပထပ်း ၼၵ်ႉလႃႉ ထႅပ်ႈပၸဝ်ႈဢႃႈ ယင်းဢၼ်ၸႂ်ႉၵႃႇထႃႇထႅင်ႈဢႃႈ ဢၼ်မိူဝ်ႈၵႆႈ ဢၼ်ဝႆႉႁွင်ႉၵႃႇထႃႇ တူၺ်းဢဝ် ၶမ်းၽီးမူၼ်းတႃ သႃႇဝုတ်ႉ မူၼ်းတႃထဵပ်ႈ ဢဝ်ၵႂႃႇပၼ် ဝၢတ်ႇလူင် ယင်းဢႃႈ လူင်ပွၵ်ႈ လူင်ၽီႈၶေႃးလိၼ်းၵေႃႈ လႆႈဢၼ်ၼၼ်ႉၼႃႇ။ လူင်ၽီႈတေသွၼ်မၼ်းဝဵတ်ႉႁဝ်း။ ၼႃႇ ဢဝ်ႁဵတ်းၼႆလႄႈ ဢၼ်ဢဝ်ၵၢင်ႇထိူဝ်းယိုဝ်းႁဝ်း ၼႃႈၽၵ်းတူႁဝ်းမႃးမူတ်း။ ဢၼ်လဵဝ်တႄႉ ဢမ်ႇၵႃႈႁိုဝ်ၼႃႇ လူး သၢမ်တူဝ် သၢမ်တူဝ် သၢမ်တူဝ်။ သၢမ်တူဝ် သီႇတူဝ်။ မီးၶွင်ႁႂ်ႈၵဵပ်း ဢၼ်ႁိၼ်ရႄႈသွင်။ ႁိၼ်ရႄႈၼိုင်ႈ မီးၼႂ်းထႅင်ႈတူဝ်ၼႆႉ ႁႃႈတူဝ်။ ၼႆႉၵေႃႈ ၶဝ်ၶႂ်ႈၸၢမ်းတူၺ်းၵွၼ်ႇ ၸၢမ်းလႅၼ်မႃးတူၺ်းလႄႈ လႅၼ်မႃးပၼ်ယိုဝ်း ပုင်ႇဝၢင်းပုင်ႇၽၢင်ႇ ၵမ်းၵေႃႈတၢႆမူတ်းလူၺ်ႈယဝ်ႉဝႃႈ။ ထိုင်ႁဝ်းတေႁွင်ႉၵူၼ်းၸွႆႈတႆးၵေႃႉၵေႃႈ ၵေႃႈလဵဝ်ၵေႃႈ ၼမ်ၼႆႉ ဢမ်ႇၵူဝ်လႄႈ ယိုဝ်းယိုဝ်းႁႂ်ႈယဝ်ႉ ၵေႃႈလဵဝ်ၵေႃႈ ၼမ်။ ဢူဝ်းဢူဝ်း။ ၼႆႉ ၼႆႉမီးၽွၼ်း လူင်းႁႂ်ႈၵဵပ်းၶွင်ၵမ်းမူတ်း။ လိူဝ်ဢၼ်ႁဝ်းဢမ်ႇလႆႈၵဵပ်းၼႃႇ။ လုၵ်ႈလွၵ်ႇ ပႃႇလိသၢတ်ႈ လုၵ်ႈလွၵ်ႇဢၼ်ၼၼ်ႉ ဢၼ်ပဵၼ်ထၼုပွမ်ႇၼႆႉ မီးၼင်ႈၽွၼ်း မီးၽွၼ်းႁႂ်ႈၼင်ႈၼႃႇ။ ပိုတ်ႇဝႆႉလၢႆလၢႆၵေႃႈ ယႃႇၼင်ႈၼႃႇ။ ပေႃးတႆးၵေႃႉၶဝ်ၼင်ႈၼႆ လဵဝ်ႁဝ်းဢဝ်တၢႆမႃးၸိူဝ်းၼၼ်ႉ ၵိူတ်ႇမူတ်းယဝ်ႉၼၼ်ႉ။ တၢင်းၼႂ်းမီးၶူဝ်းၶျုတ်ႉၶွင်ဢၢႆႈၵွတ်ႉဢေႃႈ။ ဢၢႆႈၵွတ်ႉတေႃႇမီးတၢင်းတႂ်ႈၼႆႉ လူင်းဢႃႇလၢတ်ႈတေႃႇ ၶွင်ၼႆႉၶၢႆၶွင်ႁႃႉ။ Oh, hello. Glad to see you're safe. I've come into some fine goods. Only it turns out I can't use a one of them. Perhaps you'd like to take them off my hands. ၶၢႆၶွင်ႁဝ်းဢႃႈ ၼႆႉလူး ၼႃႈမိုဝ်းႁႅင်းၵႂၢႆး။ ဢၼ်ၼႆႉပဵၼ်လူဝ်ႇ ဢၼ်ၼႆႉဝႃႈ ၶဝ်ဝႃႈ ၽႄႇလီႇလီ ဝႃႈၼႂ်းၵဵမ်းၼႆႉၼႃႇ။ တႄႉၵေႃႈ ၶဝ်လဵၼ်ႈသၢႆၽႄႇလီႇမႃး ဢဝ်လူဝ်ႇဢၼ်ၼႆႉ ၽႄႇလီႇ ပိုင်ႈပၢင်ႈ ပိုင်ႈပၢင်ႈ ဝႃႈၽႄႇလီႇၵဵင်ႇ ဝႃႈၽႄႇလီႇၶႅၼ်ႇလႆႈငၢႆႈၼႃႇ ဝႃႈၼၼ် ဝႃႈၼၼ်။ ထိုင်ႁဝ်းလႆႈၽႄႇလူဝ်ႇ ၽႄႇလီႇ ဢၼ်ငၢႆႈငၢႆႈၵေႃႈ ႁဝ်းပိၵ်ႉတၢႆ ႁဝ်းၽႄႇလီႇလႆႈ ဢမ်ႇလႆႈႁဝ်း တၢင်ႇမဵဝ်းလႆႈ ငၢႆႈမႃးသိုဝ်ႉဢဝ် လုၼ်းႁဝ်းၼမ်ၼမ်ၵွၼ်ႇ လဵဝ်လုၼ်းႁဝ်းပဵၼ်ၼမ်။ ၵၢၼ်ပိုတ်ႇၽွၼ်းထႅင်ႈဢၼ် မီးၽွၼ်းထႅင်ႈဢၼ်ၼႆႉ တင်းၼၼ်ႉ။ ဢူဝ်ႈ ၼၼ်ႉတၢင်းၶပ်ႉၶပ်ႉၼၼ်ႉ တေမီးၶွင်မၼ်းႁဝ်း ဢၼ်ၼႆႉမီးလူင်းပႂ်ႉဝႆႉ ၼႆႉ ၼႅတ်ႈမၢင်မီးၼႃႇ လႅၼ်ႈလူင်းဢႃႈ လႅၼ်ႈၶဝ်ႈၵႂႃႇတီႈႁူးၼၼ်ႉၵွၼ်ႇ ၵႂႃႇပိုတ်ႇၽွၼ်းၼႆဝႃႈ။ ပေႃးၽႂ်ဝႃႈၽႂ်ၶႅၼ်ႇၵေႃႈ မၢင်ၵွၼ်ႇၵေႃႈလႆႈဝႃႈ ၼႆ ပေႃးၽႂ်ပႆႇၶႅၼ်ႇၵေႃႈ လႅၼ်ႈမႃးပိုတ်ႇၽွၼ်းတီႈၼႆႈၼႃႇ။ ပေႃးၽႂ်မႃး ပေႃးၽႂ်ၵႂႃႇမၢင်မီး ဢၼ်ၵႆႉႁႂ်ႈတၢႆ တေလႆႈမႃးလုၵ်ႉတီႈၼႆႈၵႂႃႇ ငၢႆႈငၢႆႈ။ ယႃႇၼႅတ်ႈၼင်ႈၼႃႇ မၼ်းၼင်ႈၼႆႉ ဢၼ်ၵိူတ်ႇမူတ်းၼႃႇ ၼေႃႈ ဝႃႈမိူဝ်ႈၼၼ်ႉ ပေႃးၽႂ်ၶႂ်ႈၼင်ႈၵေႃႈၼင်ႈ မၼ်းလိူတ်ႈၽႂ်ဢိတ်းၵေႃႈ လိူတ်ႈသၢမ်ဢၼ်။ ၶႃႈဝႃႈလႆႈၶႃႈ ပိၵ်ႉၶလိပ်ႉဝႆႉၵႃႈၼႆႉၵွၼ်ႇလႃႈ တေလႆႈၸူမ်းဝႃႈ လိူဝ် 2-3 ၼႃးထီးၶႃႈ မၢင်မီးၵူၺ်း ၶလိပ်ႉၼႃႈ ႁဝ်းမႃးမၢင်ၵၼ်မႂ်ႇၼႃႇၶႃႈ မႂ်ႇသုင်ၶႃႈ လိုမ်းၼဵၵ်းတိတ်းတၢမ်းၶႃႈၼႃႇ လႆႈမီးၵမ်လင်ၸႂ်ၼႆႉ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။